မီးလုၵ်ႈၸၢႆးၵေႃႉလဵဝ်သေလႄႈ ၵေႃႉပဵၼ်ပေႃႈၼၼ်ႉ ၵႂႃႇတႄႇၼႃႈႁိူၼ်းထႅင်ႈဢၼ်မႂ်ႇၼႆႉ မၼ်းတေလႆႈဢမူၺ်ႇၸိူင်ႉ ၶႃႈမႃးၸဵၼ်းၸႃးတူၺ်းၶိုၼ်း မိူဝ်ႈပူၼ်ႉမႃးၼႆႉ ႁဝ်းၶႃႈလၢတ်ႈလွင်ႈၵဵပ်းလဵင်ႉမႅဝ်း လႄႈဢၼ်ၼႆႉၼႆႉ ႁဝ်းၶႃႈတေလၢတ်ႈလွင်ႈဝႃႈ ဢၼ်ပဵၼ်ၶူဝ်းၶွင်ဢမူၺ်ႇဢၼ်ပႃးမႃး တီႈၼႂ်းၼႃႈႁိူၼ်းမၢႆၼိုင်ႈၼၼ်ႉၵူၺ်းၶႃႈ။ ဢမ်ႇၵဵဝ်ႇၶွင်ႈၵၼ်တင်းၼႃႈႁိူၼ်းဢၼ်မႂ်ႇႁိုဝ်သေဢိတ်း။ ပေႃးၸိူင်ႉၼၼ် ႁဝ်းၶႃႈမႃးၸဵၼ်းၸႃး ဢၼ်ပဵၼ်ၵေႃႉမႃးထၢမ်ဝႆႉၼၼ်ႉ ပေႃႈၶႃႈၼႆႉ မႃးတႄႇတၢင်တႅင်ၼႃႈႁိူၼ်းဢၼ်မႂ်ႇ ၶႃႈပဵၼ်လုၵ်ႈၸၢႆးၵေႃႉလဵဝ်သေ လႄႈ မႃးတႄႇၼႃႈႁိူၼ်းထႅင်ႈလႄႈ လႆႈမီးလုၵ်ႈယိင်းဢွၼ်ႇထႅင်ႈၼႃႈႁိူၼ်းၼၼ်ႉၵေႃႉၼိုင်ႈ။ ပေႃးၸိူင်ႉၼၼ် ၶႃႈၶဝ်တေလႆႈၵဵပ်းဢမူၺ်ႇၸိူင်ႉႁိုဝ် တေလႆႈသိုပ်ႇႁပ်ႉဢမူၺ်ႇၼၼ်ႉၸိူင်ႉႁိုဝ် ႁဝ်းၶႃႈတေလႆႈဢဝ်ၸိူင်ႉႁိုဝ်ၶႃႈလႃႇၼႆ မႃးထၢမ်ဝႆႉၸိူင်ႉၼၼ်လႄႈ ႁဝ်းၶႃႈတေလႆႈၸဵၼ်းၸႃးဝႃႈ ၶူဝ်းၶွင်ဢၼ်ပႃးမႃး တီႈၼႃႈႁိူၼ်းမၢႆၼိုင်ႈၼၼ်ႉၼႆႉ ပေႃးဝႃႈသိုဝ်ႈမၼ်း ပေႃးဝႃႈ ၵေႃႉပဵၼ်ပေႃႈၵေႃႈလီ ၵေႃႉပဵၼ်မႄႈၵေႃႈလီ မႃးတႄႇတင်ႈၼႃႈႁိူၼ်းထႅင်ႈၼိုင်ႈဢၼ်ယဝ်ႉၼႆ ၵေႃႉပဵၼ်လုၵ်ႈၸၢႆးလုၵ်ႈယိင်း ဢၼ်ဢွၵ်ႇမီးၵေႃႉလဵဝ်ၼၼ်ႉ တေလႆႈသိုပ်ႇႁပ်ႉဢမူၺ်ႇၼၼ်ႉၼိုင်ႈၶိုင်ႈယူႇၶႃႈ။ ၵူၺ်းၵႃႈဝႃႈ မႃးတူၺ်းဝႃႈ ၶေႃႈထၢမ်ၼႆႉ ႁဝ်းမႃးတူၺ်းၶိုၼ်း မၼ်းထၢမ်ဝႆႉဝႃႈ တေလႆႈဢဝ်ဢမူၺ်ႇၸိူင်ႉႁိုဝ် ဝၢႆးပေႃႈၶဝ်လူႉႁၢႆသဵင်ႈၵၢမ်ႇၵႂႃႇယဝ်ႉၼႆ။ ပေႃးၸိူင်ႉၼၼ် ႁဝ်းၶႃႈတေလႆႈၸဵၼ်းၸႃးလႄႈ ၵေႃႉပဵၼ်လုၵ်ႈယိင်းလုၵ်ႈၸၢႆး ဢၼ်မီးထႅင်ႈတီႈၼႃႈႁိူၼ်းမၢႆသွင်ၼၼ်ႉ တေလႆႈဢမူၺ်ႇသီႇပုၼ်ႈၼိုင်ႈပုၼ်ႈသေ ၵေႃႉပဵၼ်လုၵ်ႈၸၢႆးဢွၵ်ႇ ဢၼ်ပဵၼ်လုၵ်ႈၸၢႆးၵေႃႉလဵဝ် ဢၼ်ပဵၼ်ပႃးမႃးတီႈၼႃႈႁိူၼ်းမၢႆၼိုင်ႈၼၼ်ႉ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၶူဝ်းၶွင်ဢမူၺ်ႇၼၼ်ႉ ပဵၼ်မႃးပႃးမႃးၸွမ်း မိူဝ်ႈၼႃႈႁိူၼ်းမၢႆၼိုင်ႈၼၼ်ႉလႄႈ မၼ်းၼၼ်ႉတေလႆႈၶၢမ်ႇႁပ်ႉဢဝ်ဢမူၺ်ႇသီႇပုၼ်ႈသၢမ်ပုၼ်ႈ။ ပေႃးၸိူင်ႉၼၼ် ပီႈၼွင်ႉၶဝ်တေလႆႈတၢင်းႁူႉၵႂႃႇယူႇၶႃႈၼႆ ၶႃႈႁဝ်းယုမ်ႇယမ်ၸိူင်ႉၼႆ။ ပၵ်းပိူင်ၼႆႉ မီးဝႆႉတွၼ်ႈတႃႇၵူႈၵေႃႉၶႃႈ။ ၶႃႈႁဝ်းၸၢႆးၶွၼ်ၾႃႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်။